မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 10 ပီ 2025 ပဵၼ်ဝၼ်းဢင်းၵၢၼ်း။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းဢၼ်လီၵူဝ်လီၵၢၵ်ႇ လီတူၵ်းဢူၵ်းတူၵ်းၸႂ်ၼႆႉၶႃႈၼေႃႈ။ မီးၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၵေႃႉၼိုင်ႈၶႃႈ ၺႃးၽၢတ်ႇတီႈၶေႃး တီႈၼႂ်းႁွင်ႈၼမ်ႉၽွင်းၵၢင်ဝၼ်း ၼွင်ႉတႄႉတႄႉၼႆႉၶႃႈၼႃႇ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 10 ပီ 2025 ၼႆႉ လႆႈၵိူတ်ႇၶိုၼ်ႈပိူင်ပဵၼ် ဢၼ်လီၵူဝ်လီၵၢၵ်ႇၼႆႉၶႃႈ။ မီးၽူႈၸၢႆးၵေႃႉၼိုင်ႈ ဢဝ်တင်းၽႃႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈမႃး တေလႆႈဝႃႈ ပႃႉဢႃႇပွတ်းတႃႉၽႅတ်ႈယၵ်ႉၶႃႈ ပီႈၼွင်ႉႁဝ်း။ ပေႃးလၢတ်ႈသိုဝ်ႈၼႃႇၵေႃႈ ၵူမ်ႈၸၢင်ႈတၢင်ႇၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မၼ်းပဵၼ်လွင်ႈႁဵတ်းတၢင်းသၢင်ႈ တီႈဢၼ်ႁၢဝ်ႈၵႅမ်ႈၼႃႇၼႆႉၶႃႈၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ ၽၢတ်ႇတီႈၶေႃးၶွင်ၼၢင်းယိင်းၼၼ်ႉၶႃႈၼႃႇၼေႃႈ။ တီႈႁွင်ႈၼမ်ႉ တွၼ်ႈတႃႇၵူၼ်းတင်းၼမ် တီႈၸႄႈဝဵင်းမႄႈသွတ်ႇ ၸႄႈတွၼ်ႈတၢၵ်ႇ ႁဵတ်းၼႆၶႃႈဢေႃႈ။ ၵူၼ်းတီႈဢၼ်ၺႃးၼၼ်ႉတႄႉၵေႃႈ ပဵၼ်ၼၢင်းယိင်းၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ဢႃႇယု 30 တေႃႇထိုင် 40 ပီၼႆႉၶႃႈ။ ဝၢႆးလင်သေ မၼ်းၼၢင်းထုၵ်ႇၺႃးႁဵတ်းတီႈယဝ်ႉၼႆၵေႃႈ ဢွၵ်ႇႁွင်ႈၼမ်ႉမႃးႁေၵေႃႈ ဢလူဝ်ႇဝႆႉ ၸွမ်းတူဝ်ၸွမ်းႁၢင်ႈမၼ်းၼႆႉတႄႉ ပေႇၸႂ်ပေႇၶေႃးၼႆႉၶႃႈၼေႃႈ။ သမ်ႉပေႃးပဵၼ်လႅင်ၵႂႃႇသဵင်ႈမူတ်းႁေၼႆႉၶႃႈဢေႃႈ။ ပေႃးဝႃႈၵူၼ်းဝၢၼ်ႈၵူၼ်းမိူင်းၶဝ် ပိူၼ်ႈႁၼ်ယဝ်ႉၼႆ ပိူၼ်ႈၵေႃႈ ႁိပ်ႈၼႄၸွႆႈထႅမ်ပၼ်မၼ်းၼၢင်းသေၵေႃႈ သူင်ႇၵႂႃႇတီႈႁူင်းယႃ ႁဵတ်းၸိူင်ႉၼႆဢေႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈၵူတ်ႇထတ်းတူၺ်း လႆႈတူၺ်းတီႈၼႂ်းၵွင်ႈထၢႆႇ CCTV ၼႆႉၶႃႈၼေႃႈ။ ၵေႃႈလႆႈႁူပ်ႉထူပ်းႁၼ်ၽင်ႁၢင်ႈၽူႈၸၢႆးၵေႃႉၼၼ်ႉယဝ်ႉ ပဵၼ်ၵူၼ်းတီႈ သုင်သုင်ယွမ်ယွမ်ဝႆႉႁဵတ်းၼႆၼေႃႈ။ ၼုင်ႈဝႆႉသိူဝ်ႈသီလမ် ၵူၼ်ၶႃပွတ်းသီလမ် ယဝ်ႉၵေႃႈ တိုဝ်းမၢၵ်ႇႁူဝ်ၺႅပ်ႈ ၸိူင်ႉၼႆၶႃႈ။ တီႈႁိမ်းႁွမ်းဢၼ်ပဵၼ်ၼၼ်ႉ မၼ်းပဵၼ်ႁွင်ႈၼမ်ႉတွၼ်ႈတႃႇၵူၼ်းၼမ်ၶႃႈၼေႃႈ။ တၢင်းထႆးၶဝ်တေႁွင်ႉဝႃႈ ႁွင်ႈၼမ်ႉသႃထႃႇရၼၼႆၶႃႈဢေႃႈ။ မၼ်းယူႇတၢင်းလင်ႁေႃပၢင်ၵုမ် တီႈလုမ်းၸႄႈဝဵင်းၵမ်းလဵဝ်ၼႆၶႃႈၼႃႇ။ ပေႃးယဝ်ႉၵေႃႈ ပိုၼ်ႉတီႈတီႈၼၼ်ႈသမ်ႉၼႆႉ မၼ်းပဵၼ်တီႈလပ်းႁူလပ်းတႃၵူၼ်းႁဵတ်းၼႆၶႃႈၼႄႇ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ဢၼ်ၶႃႈလၢမ်းဝႃႈ လႅပ်ႈတေပဵၼ် ၵူၼ်းတီႈဢၼ်လႆႈ ဢၼ်ၸဵပ်းၵႂႃႇၼၼ်ႉၶႃႈၼႃႇ။ ၺႃး မိူၼ်ၸိူင်ႉဝႃႈ ၺႃးၸူၼ် ၺႃးၵူၼ်းၸၢႆးၼၼ်ႉမႃးလွမ် မိူၼ်ၼင်ႇဝႃႈ မႃးပႂ်ႉၸူၼ် ပႂ်ႉဢဝ်ၶူဝ်းၶွင်ငိုၼ်းၶမ်းႁဵတ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ လွင်ႈတၢင်းမၼ်းပဵၼ်ႁိုဝ်တႄႉတႄႉတႄႉၵေႃႈ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉ တိုၵ်ႉၸွမ်းႁႃတူဝ်ၵူၼ်းၸၢႆးၵေႃႉၼၼ်ႉယူႇၼႆၶႃႈဢေႃႈ။ ယဝ်ႉၵေႃႈ တေဢဝ်မႃးပၼ်တူတ်ႈတၢမ်ၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တေးလီးၼိဝ်း ဢွၵ်ႇဝႆႉၼႆၶႃႈၼေႃႈ။ ပိူင်ပဵၼ်ဢၼ်ၼႆႉၵေႃႈ တေလႆႈဝႃႈ လီၵူဝ်လီၵၢၵ်ႇတႄႉတႄႉၼႆၶႃႈၼေႃႈ။ ၵေႃႈလႆႈႁၼ်ၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ႁႂ်ႈသိုပ်ႇပိုၼ်ၽႄႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈႁပ်ႉႁူႉၶၢဝ်ႇငၢဝ်းဢၼ်ၼႆႉႁေၵေႃႈ ႁႂ်ႈလႆႈၾၢင်ႉယူႇၾၢင်ႉၵိၼ်ၵၼ်ၼမ်ၼမ်ၼႆၶႃႈၼေႃႈ။ မိူဝ်ႈဝႃႈယူႇတီႈႁေႃတီႈႁိူၼ်းၼႆၵေႃႈ ႁႂ်ႈလႆႈဢၼ်ၶတ်းၽၵ်းတူၵိူၼ်ႇ ၽၵ်းတူႁိူၼ်းဝႆႉ။ ပေႃးဝႃႈတေၵႂႃႇလႂ်မႃးလႂ်ၼႆၵေႃႈ ႁႂ်ႈလႆႈတူၺ်းသၢႆႉတူၺ်းၶႂႃၼႆၶႃႈၼေႃႈ။ ယႃႇပေဝႆႉမဝ်မၢင်။ ပေႃးဝႃႈၵႂႃႇတီႈၵူၼ်းၼမ် ၵႂႃႇၶဝ်ႈႁွင်ႈၼမ်ႉတီႈဢမ်ႇမီးၵူၼ်းႁႃႉသင်ႁႃႉၼႆၵေႃႈ ႁႂ်ႈလႆႈသတိၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ၵူၼ်းလၵ်ႉၵူၼ်းၸူၼ် ၵူၼ်းမိူၵ်ႈဝႃႈႁၢင်ႈဝႃႈၸိူဝ်းၼႆႉ မၼ်းလိူင်ႇမၼ်းၼမ် ႁႂ်ႈလႆႈႁပ်ႉႁူႉၵၼ်ႁေၵေႃႈ ႁႂ်ႈလႆႈသတိ ႁင်းၽႂ်ႁင်းမၼ်းသေၵမ်းဝႃႈၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ လၢႆလၢႆၵေႃႉၵေႃႈ ၶႂ်ႈႁူႉၶႃႈၼေႃႈဝႃႈ ၵူၼ်းၸၢႆးၵေႃႉၼႆႉ ပဵၼ်ၵူၼ်းဢီႈသင် ပဵၼ်ၽႂ်ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၼႆႉ ဢမ်ႇပႆႇႁူႉၶႃႈၼေႃႈ။ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၸွမ်းႁႃယူႇၼႆၶႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈၶဝ် တေလႆႈႁပ်ႉထွမ်ႇလႄႈ လႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်း။ ၵူၼ်းၵေႃႉတီႈဢၼ်ၺႃးၼႆႉၵေႃႈ ပဵၼ်ၼၢင်းယိင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇၶႃႈၼႃႇ။ ၸိုဝ်ႈမၼ်းၼၢင်းၵေႃႈ ဢမ်ႇပႆႇႁူႉၼႆၶႃႈၼေႃႈ။ မၼ်းၼၢင်းၼႆႉ မၢတ်ႇႁႅင်းဝႆႉၶႃႈဢေႃႈ ပီႈၼွင်ႉႁဝ်း။ သမ်ႉပေႃးလႅင်ၵႂႃႇသဵင်ႈ ဢၼ်ဝႃႈၼၼ်ႉၼႃႇ မၼ်းၺႃးတီႈၶေႃးၼၼ်ႉၼႃႇ။ ဢေႃႈၶႃႈ ယွၼ်းႁႂ်ႈယူႇလီလွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။